ဢေႃႈၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈတေဢွၼ်တႆးၵေႃႉၶဝ်ၵၼ် တေတူၺ်းၼမ်ႉပွၼ်ၼႆၶႃႈၼႃႈ၊ ၼမ်ႉပွၼ်ၼႂ်းၸႄႈဝဵင်းပၢင်လူင်ၼႆၶႃႈၼေႃႈ။ မၼ်းႁၢင်ႈလီတႄႉတႄႉလႄႈၶႃႈၼႃႈ၊ ၵႂႃႇတူၺ်းၸွမ်းၶႃႈၼႃႈ။ ပိူၼ်ႈတေမီးၵူင်းပၼ်ႇဢဝ်ၼမ်ႉၶဝ်ႈၼႃးၶႃႈၼႃႈ၊ ၶႂ်ႈမိူၼ်ၸိူင်ႉတၢင်းလၢင်းၶိူဝ်းၼႆၶႃႈၼႆႉၼႃႈ။ ၵူၺ်းၵႃႈဝႃႈ တၢင်းလၢင်းၶိူဝ်းၼႆႉ မၼ်းတေမီးၽၢႆၶႃႈၼႃႈၼေႃႈ၊ တီႈၼမ်ႉတဵင်းၶႃႈၼႃႈ။ တၢင်းၼႆႉတႄႉ ပိူၼ်ႈတေႁဵတ်းၽၢႆၶႃႈၼႃႈ၊ ယဝ်ႉၵေႃႈ ဢဝ်ၵူင်းပၼ်ႇၼမ်ႉၶဝ်ႈၼႃးၶႃႈၼႃႈ။ တေႁၢင်ႈလီတႄႉတႄႉၶႃႈ၊ ပႂ်ႉတူၺ်းၸွမ်းၶႃႈၼႃႈ။ တီႈၶႃႈၶဝ်တေၵႂႃႇလဵၼ်ႈၼၼ်ႉ တေပဵၼ်တီႈဝၢၼ်ႈၼႃးပုၵ်ႇၼႆၶႃႈၼႃႈ၊ ဝၢၼ်ႈၼႃးပုၵ်ႇ ၼႃးဝိတ်ႉ လႅၼ်လိၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ ၶႃႈတေတတ်းတေႃႇဝီႇတီႇဢူဝ်ႇမၼ်းၵႂႃႇပွတ်းၵၼ်ၼႃႈၶႃႈ၊ ပေႃးဝႃႈမၼ်းတေယၢဝ်းၼႃႇၶႃႈၼႃႈ။ ပေႃးထိုင်ယဝ်ႉ ၶႃႈတေၶိုၼ်းထၢႆႇၼႄၶႃႈၼႃႈ။ ယေး ၼႆၶႃႈၼႃႈ၊ ထိုင်ယဝ်ႉၶႃႈၼႃႈ။ ၼႆၶႃႈ ပိူၼ်ႈတေႁဵတ်းၵူင်းပၼ်ႇၼႆၶႃႈၼႃႈ၊ ၵူင်းပၼ်ႇၼမ်ႉၶဝ်ႈၼႃးၶႃႈၼႃႈ။ ပေႃးမိူဝ်ႈလဵဝ်ၼႆႉ ၶႃႈယူႇဝႆႉၼိူဝ်ၽၢႆၶႃႈၼႃႈ၊ ၶႃႈပေႃးသၼ်ႇယႅင်ႇယႅင်ႇၶႃႈၼႃႈ၊ ၵူဝ်ၶႃႈၼေႃႈ။ ၵွပ်ႈဝႃႈ ၼမ်ႉမၼ်းၵေႃႈၸႅဝ်ႈၼႆၶႃႈၼႃႈ။ ဢေႃႈ ပေႃးၸိူင်ႉၼၼ်ၶႃႈ မႃးႁဝ်းၵႂႃႇတူၺ်းၸွမ်းၸွမ်းၵၼ်ၶႃႈၼႃႈ။ ၼႆၶႃႈ မၼ်းတေပဵၼ်ၸိူင်ႉၼႆၶႃႈၼႃႈ။ တၢင်းလၢင်းၶိူဝ်းတႄႉ မၼ်းတေၵေႃႈတေပဵၼ်ႁၢင်ႈလၢႆးၶႃႈၼႃႈၼေႃႈ၊ မၼ်းတေမိူၼ်တၢင်းပၢင်လူင်ၼႆၶႃႈၼႃႈ။ တီႈၼႆႈတႄႉၵေႃႈ မၼ်းၵေႃႈတေတူၺ်းလၢႆးမၼ်းၶႂ်ႈၸႂ်ႉၼႆၶႃႈၼႃႈၼေႃႈ။ ဢေႃႈၶႃႈ မႃးၶႃႈၼႃႈ၊ ႁဝ်းၶဝ်ႈၵႂႃႇတူၺ်းၸွမ်းၸွမ်း ယဝ်ႉၵေႃႈ တူၺ်းတၢင်းလင်မၼ်းဝႃႈ မၼ်းႁဵတ်းၸိူင်ႉႁိုဝ် တၵ်းၼမ်ႉၶိုၼ်ႈၼႆၶႃႈၼေႃႈ။ ၼႆၶႃႈ မၼ်းတေပဵၼ်ၸိူင်ႉၼႆၶႃႈၼႃႈ။ ၵေႃႈ ပေႃးယဝ်ႉၵေႃႈ တၢင်းလၢင်းၶိူဝ်းၼႆႉ မၼ်းပႅၵ်ႇပိူင်ႈထႅင်ႈလၢႆးၶႃႈၼႃႈ၊ မၼ်းတေမီးၶွပ်ႇၶႃႈၼႃႈၼေႃႈ။ ၵူင်းၼႆႉ မၼ်းတေမီးၶွပ်ႇၶႃႈၼႃႈ၊ ၼႆႉတႄႉ မၼ်းၵေႃႈတေမီးၶွပ်ႇမၼ်းပႃးၼၼ်ႉၶႃႈၼႃႈ။ မီးဢမ်ႇၸႂ်ႈၶႃႈ တၢင်းလၢင်းၶိူဝ်းမီးယူႇ ၵူၺ်းၵႃႈ မၼ်းတေယၢဝ်း ၶွပ်ႇမၼ်းတေမိူၼ်ၼႆလီၶႃႈၼႃႈ၊ လၢႆးႁဵတ်းမၼ်းၶႃႈၼေႃႈ။ ၼႆၶႃႈၼႃႈ ၼမ်ႉပွၼ်ၵေႃႈ ပဵၼ်ႁၢင်ႈလီတႄႉတႄႉၶႃႈၼႃႈ။ ယဝ်ႉၵေႃႈ တၢင်းၼိူဝ်ၼႆႉ မၼ်းတေမီးလိၼ် ပိူၼ်ႈႁွင်ႉလိၼ်သွင်လိၼ်ၼႆၶႃႈၼႃႈ၊ သွင်ပၢၵ်ႇၶၢင်ႈမၼ်းၵေႃႈ တေတၵ်းၼမ်ႉၶိုၼ်ႈထွၵ်ႇသႂ်ႇတၢင်းၼိူဝ်မၼ်းၶႃႈၼႃႈ။ ႁၢင်ႈလီတႄႉတႄႉၶႃႈၼႃႈ။ ၼႆႉတီႈၶႃႈယူႇၼႆႉ ပဵၼ်ၾၢႆတၢင်းတႂ်ႈၶႃႈၼႃႈ၊ ၾၢႆတၢင်းတႂ်ႈ တၢင်းၼႂ်းၵၢင် တေမီးၵူင်းထႅင်ႈလင်ၶႃႈ။ ၶႃႈတေထၢႆႇၼႄၶႃႈၼႃႈ၊ ၶႃႈတေထၢႆႇၼႄသွင်ၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပေႃးၶႂ်ႈမႃးလႄႇတူၺ်းၼႆၵေႃႈ မႃးလႄႇတူၺ်းၶႃႈလႄႈၼႃႈ၊ ၵတ်းယဵၼ်ၼႆၶႃႈၼႃႈ။ ဢၢပ်ႇၼမ်ႉမိုဝ်းၼႆႉ ၶႅမ်ႉၶႃႈ၊ တူၺ်းၼမ်ႉမၼ်းသႂ်လီၼႃႇၶႃႈၼႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ၵႃႈၼႆႉဢၼ်ၶႃႈၼေႃႈ၊ ၶႃႈတေယုတ်းၶလိပ်ႉဝႆႉတီႈၼႆႈသေ လူင်းလဵၼ်ႈၼမ်ႉၵၼ်ၶႃႈၼႃႈ။ ၶႂ်ႈလဵၼ်ႈၼိုင်ႈၵူၺ်းၶႃႈၼႃႈ၊ မႆႈၵေႃႈမႆႈၼႃႇၶႃႈၼႃႈ။ ပေႃးယဝ်ႉၵေႃႈ တႆးၵေႃႉၶဝ် ယႃႇလိုမ်းတဵၵ်း သပ်ႉသၶရၢႆႉ ယဝ်ႉၵေႃႈ ၶဝ်ႁိင်ႇပၼ်ၶႃႈၼႃႈ၊ တွၼ်ႈတႃႇၶလိပ်ႉမႂ်ႇမႂ်ႇၶႃႈၼႃႈ။